ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ တီႈႁၼ်ယူႇၼႆႉ ဢွၼ်ပီႈၼွင်ႉၶဝ် မႃးထၢႆႇဝတ်ႉသီၶွင်ႇ ဢၼ်တူၵ်းၶၢင်ႉဝႆႉၶႃႈ။ ၵူၼ်းတၢင်းႁဝ်းတႄႉ သွင်ၵေႃႉဝႆႉ ၵမ်ႈၼမ်ပဵၼ်ၵူၼ်းတၢင်းပိူၼ်ႈၶႃႈၼေႃႈ။ ၵေႃႈႁဵတ်းဝတ်ႉတၢင်ႇတီႈႁေလႄႈ ပိူၼ်ႈထၢႆႇပၼ်ၼႆဝႃႈ မၢင်ၸိူဝ်းၵေႃႈ မႃးဢပ်ႉတဵတ်ႉၼႆၶႃႈဝႃႈၼေႃႈ။ ၼႆႉဢွၼ်မႃးထၢႆႇတီႈသမ်ၼၵ်းငၢၼ်းၶဵတ်ႇထုင်ႉၽူႈၼေႃႈ။ ၼႆႉမီးပီႈၼွင်ႉၶဝ် ၵပ်းသိုပ်ႇမႃး သီႇႁႃႈၵေႃႉ ယွၼ်းတၢင်းၸွႆႈထႅမ် ၵႃႈႁိုဝ်ၵေႃႈ တေၸၢႆႇၼႆဝႃႈၼႃႇ။ ၵွပ်ႈၼၼ်လႄႈ ၸင်ႇဢွၼ်မႃးႁဵတ်းၶႃႈၼေႃႈ။ ၵေႃႈ ၼႆၶႃႈ တၢင်းႁဝ်းၶႃႈတႄႉ ႁဵတ်းတႄႉလႆႈတႄႉၼေႃႈ ႁဝ်းၶႃႈဢမ်ႇဝႃႈ ဢၼ်ၼၼ်ႉဢၼ်ၼႆႉၼႆႉ ၵႃႈၶၼ်ၵေႃႈ သင်ထုၵ်ႇၶႃႈၼေႃႈ။ ဝတ်ႉမႂ်ႇတၢင်းႁဝ်းၶႃႈ ပေႃးမီးၸဝ်ႈၼၢႆး 7,000 ပေႃးဢမ်ႇမီးၸဝ်ႈၼၢႆး 8,000 ၵႃႈလၢင်ႉလုၵ်ႈ 100 ၼေႃႈ။ ၵမ်းၼႆႉ ၵႃႈထၢႆႇဝတ်ႉသီၶွင်ႇၼႆႉ ႁဝ်းၶႃႈဢဝ် 600 ၶႃႈၼေႃႈ။ တင်းမူတ်းၵေႃႈ ဝတ်ႉသီၶွင်ႇႁေ ဝႆႉႁဵတ်းၵၢၼ်ႁေၼႆႉ ပေႃးမီးၸဝ်ႈၼၢႆး တေတူၵ်းယူႇ 7,600 ပေႃးဢမ်ႇမီးၸဝ်ႈၼၢႆး တေတူၵ်းယူႇ 8,600 ၼႆၶႃႈၼေႃႈ။ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈ။ ဝတ်ႉမႂ်ႇတႄႉ ပိုတ်ႇပဵၼ်တၢင်းၵၢၼ်တေႃႇတေႃႇ ၶႃႈထၢင်ႇတႄႉ ပေႃးဝႃႈပိုတ်ႇၼႂ်းလိူၼ်ထီႉ 11 ၵေႃႈပိုတ်ႇ ပေႃးဢမ်ႇပိုတ်ႇၼႂ်းလိူၼ်ထီႉ 11 ၵေႃႈ လႅပ်ႈတေပဵၼ်ၵႂႃႇၼႂ်းလိူၼ်ထီႉ 1 လိူၼ်ထီႉ 2 ၶႃႈၼႃႇ။ ၵွပ်ႈၼၼ်လႄႈ ပီႈၼွင်ႉႁဝ်း ၵေႃႉလႂ်ၵေႃႉၼိုင်ႈ ၶႂ်ႈယိုၼ်ႈဝတ်ႉမႂ်ႇၼႆ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ ယိၼ်းလီႁပ်ႉတွၼ်ႈၶႃႈ။ တၢင်းၶႃႈၶဝ်ပဵၼ်ပေႃးရိသတ်းႁႃႇလၢၼ်ႉၼေႃႈ။ ယူႇတီႈတူဝ်ၶႃႈတႄႉ ၶႃႈဢမ်ႇလၢတ်ႈဝႃႈ ၶႃႈပဵၼ်ႁုၼ်ႈသူၼ်ႇပေႃးရိသတ်းၼေႃႈ။ ၶႃႈယၢမ်ႈလၢတ်ႈတႃႇသေႇ ၶႃႈၼႆႉပဵၼ်ၸၵပျၢၼ်ႇ ပဵၼ်လၢမ်းပၼ် ပေႃးရိသတ်း 55 ၽၢတ်ႉသပွတ်ႉ ဝီႇသႃႇ ဝိူၵ်ႉၽႃႇမိတ်ႉ ၸမ်ၵတ်း။ မိူဝ်ႈတၢင်းၶႃႈယၢမ်ႈဢွၵ်ႇလၢႆးၵၢၼ်ၼႆႉၵေႃႈ ၶႃႈၵေႃႈယၢမ်ႈလၢတ်ႈဝႃႈ ၶႃႈပဵၼ်ၽူႈၸတ်းၵၢၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၸူဝ်ႈပိူၼ်ႈပႆႇႁဵတ်းဝတ်ႉမႂ်ႇၼႆႉ ပဵၼ်ၽူႈၸတ်းၵိၼ်ၼေႃႈ။ ၸတ်းၵိၼ် ၵိၼ်ယူႇႁၼ်ႉၵေႃႈ လဵဝ်ၵူၺ်း။ ပေႃးပိူၼ်ႈပိုတ်ႇႁဵတ်းဝတ်ႉမႂ်ႇမႃးၼႆၵေႃႈ မီးပီႈၼွင်ႉႁဝ်းၵႃႈႁိုဝ်မႃးယိုၼ်ႈၼႆၵေႃႈ ပဵၼ်ၽူႈၸတ်းၵၢၼ်ၶႃႈၼေႃႈ။ တၢင်းၶႃႈၼႆႉ ပီၼႆႉၼႆႉ ႁွင်ႉႁပ်ႉလႆႈတႃႇ 3,000 ၵေႃႉဝႆႉၶႃႈၼေႃႈ။ မီးၵူဝ်ႇတႃႇ မိူဝ်ႈၵူႈပွၵ်ႈၼႆႉ ၶႃႈၶဝ်ႁွင်ႉႁပ်ႉလႆႈတႃႇ 5,000 ၵေႃႉၶႃႈၼေႃႈ။ ၸိူဝ်းပီႈၼွင်ႉဢူၺ်းၵေႃႉ ၼၢႆးၼႃႈ ၶႂ်ႈမႃးသူင်ႇႁဝ်းၼႆၵေႃႈ မီးၵႃႈႁိုဝ်ၵေႃႈလႆႈ သူင်ႇမႃးလႆႈၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ။ ယဝ်ႉၵေႃႈ ဢၼ်တေ သီၶဵဝ် လၢႆးသီၶဵဝ်ၼႆႉ လိူၼ်ထီႉ 11 ဝၼ်းထီႉ 5 ၶႃႈၼေႃႈ ပိူၼ်ႈတေပိုတ်ႇၶိုၼ်းၶႃႈၼေႃႈ။ ၸိူဝ်းဢၼ်ပႆႇလႆႈယိုၼ်ႈၼၼ်ႉၶႃႈ။ ၸိူဝ်းဢၼ်ပဵၼ်ဝတ်ႉမႂ်ႇယိုၼ်ႈ CI ၼႆႉ ၶႃႈထၢင်ႇတႄႉ လႅပ်ႈတေပဵၼ်လိူၼ်ထီႉ 1 ႁိုဝ်ၼႆ ၶႃႈထၢင်ႇထိူမ်ႁႂ်ႈၼႆၶႃႈၼေႃႈ။ ဝႃႈလိူၼ်ထီႉ 1 ၵေႃႈ လိူၼ်ထီႉ 12 ၶႃႈ။ ဢေႃႈၶႃႈ ယိၼ်းၸူမ်းႁပ်ႉတွၼ်ႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းယူႇတီႈၼႆႈသေလႄႈ တိုၵ်းသူၼ်းထိုင်ပီႈတီႈၵႆ ၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ပၢႆႉပၢႆး။